သင်လူႇ ဢဝ်ပုၼ်ႈၽွၼ်း တၢင်ႇသၢမ်မၢႆၵူၼ်း လုၵ်ႈႁဵၼ်း ၽူႈမီးတၼ်းဢွၼ်ႇ ၸုမ်းၼိုင်ႈလႄႈ လုၵ်ႈႁဵၼ်း 17 ပႃးသွမ်း ဢိၵ်ႇပႃး လုၵ်ႈႁဵၼ်းမႂ်ႇ သၢႆသၵွၼ်းၸိုင် ႁူမ်ႈမႃးၶႃႈထႅဝ် 330 ၵေႃႉ ယင်း ၵတ်းယဵၼ်။ လုၵ်ႈႁဵၼ်းတင်းသဵင်ႈ ၵတ်းယဵၼ်။ သွၼ်ၵၢၼ်ၸွင်ႇႁိုဝ်။ ၸွင်ႇႁိုဝ်။ ယႃႇသူႇပဵၼ်ၽႂ်။ ၸွင်ႇၸႂ်ႈထိုင်ႁိုဝ်။ ၸွင်ႇၸႂ်ႈထိုင်မေး။ မိူဝ်ႈၼႆႉ ဢဝ်ၶၢဝ်းယၢမ်းၼႆႉ တေမႃးသပ်းလႅင်းလၢတ်ႈၼႄ မၼ်းမီးသၢမ်ႁူဝ်ၶေႃႈ။ ၶေႃႈထီႉၼိုင်ႈ ၼမ်ႉၸႂ်သိုၵ်း။ ႁဝ်းတေလႆႈမီးၼမ်ႉၸႂ်သိုၵ်းၸိူင်ႉႁိုဝ်။ ဢၼ်ၼႆႉတေလၢတ်ႈၼႄ။ ၶေႃႈထီႉသွင် ဢၼ်သိုၵ်းႁၢၼ်ႁဝ်း တေလႆႈႁဵတ်း ဢီႈသင်လၢႆလၢႆၼၼ်ႉ မၼ်းမီးယူႇ 25 ၶေႃႈ။ ၶေႃႈထီႉသၢမ် ဢၼ်သိုၵ်းႁၢၼ်ႁဝ်း ဢၼ်တေဢမ်ႇလႆႈႁဵတ်း သမ်ႉမီး 55 ၶေႃႈ။ ၵွပ်ႈၼႆ တေလၢတ်ႈၼႄ ၼမ်ႉၸႂ်သိုၵ်းႁၢၼ်။ ၵွပ်ႈပိူဝ်ႈ ႁဝ်းၶႃႈၼႆႉ ပဵၼ်ၽူႈႁၵ်ႉၸိူဝ်ႉၶိူဝ်း ဝၢၼ်ႈမိူင်း ၽႃႇသႃႇ သႃႇသၼႃႇၶွင်ႁဝ်း၊ ႁဝ်းမီးၶေႃႈယိူင်းဢၢၼ်း သုင်သုတ်းၶွင်ႁဝ်းဢီႈသင်၊ ယိူင်းဢၢၼ်း တႃႇတေဢဝ် မိူင်းၸိုင်ႈတႆးႁဝ်းၶိုၼ်း၊ ႁႂ်ႈဢႃႇၼႃႇၸိုင်ႈမိူင်းၶွင်ႁဝ်း တူၵ်းၶိုၼ်းၼႂ်းမိုဝ်းၵူၼ်းမိူင်းႁဝ်း။ ဢၼ်ၼႆႉပဵၼ်ၶေႃႈယိူင်းဢၢၼ်း သုင်သုတ်းၶွင်ႁဝ်းယဝ်ႉ။ ၵွပ်ႈၼႆလႄႈ ဝၼ်းမိူဝ်ႈၼႆႉ လုၵ်ႉတီႈၶေႃႈယိူင်းဢၢၼ်း ၵၢၼ်မိူင်း ဢၼ်ႁဝ်းမီးဝႆႉၼၼ်ႉလႄႈ ႁဝ်းသမ်ႉမႃးပဵၼ်သိုၵ်း။ သိုၵ်းဢၼ်ဝႃႈၼႆႉ တေလႆႈမီးပၵ်း တေလႆႈမီးပိူင်။ ပေႃးသိုၵ်းမီးပၵ်းမီးပိူင် ဢမ်ႇယိပ်းၵၼ်ငႅၼ်ႈၼႃ ပေႃးၼႆၸိုင် တွၼ်ႈတႃႇတေတိုၵ်းၽူႈၶဵၼ်ၼၼ်ႉ မၼ်းတိုၼ်းဢမ်ႇဢွင်ႇ။ ၵွပ်ႈၼႆ ႁဝ်းၼႆႉ ပဵၼ်သိုၵ်းႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း၊ ႁဝ်းဢမ်ႇၸႂ်ႈသိုၵ်းၵိၼ်ၸၢင်ႈ။ ၵွပ်ႈပိူဝ်ႈဢမ်ႇၸႂ်ႈသိုၵ်းၵိၼ်ၸၢင်ႈလႄႈ ႁဝ်းဢမ်ႇၸႂ်ႈသိုၵ်းမိူၵ်ႈ ဢမ်ႇၸႂ်ႈသိုၵ်းလိူင်ႇ ဢမ်ႇၸႂ်ႈသိုၵ်း ဢၼ်ႁဵတ်းပူၼ်ႉဝူတ်ႉ။ ႁဝ်းပဵၼ်သိုၵ်းၸေႇတၼႃႇ ႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ႁၵ်ႉၽႅၼ်ႇလိၼ်ၶွင်ႁဝ်း ႁၵ်ႉၵူၼ်းမိူင်းႁဝ်း။ ၵွပ်ႈၼႆလႄႈ တပ်ႉသိုၵ်းဢၼ်ဝႃႈၼႆႉ ႁဝ်းလူဝ်ႇႁူႉဝႃႈ ၶေႃႈယိူင်းဢၢၼ်းႁဝ်းပဵၼ်သင်ၼႆ။ ဢၼ်သုင်သုတ်း ၶေႃႈယိူင်းဢၢၼ်း မၼ်းၵႆႉလၢတ်ႈဝႆႉယဝ်ႉ။ ၵွပ်ႈၼႆ ၼမ်ႉၸႂ်သိုၵ်းဢၼ်ဝႃႈၼႆႉ ႁဝ်းတေလႆႈမီး ၼိုင်ႈၼႆႉ တေလႆႈမီးၼမ်ႉၸႂ်ၸွမ်းပၵ်းပိူင်လၵ်းမၢႆ။ ပၵ်းပိူင်လၵ်းမၢႆသိုၵ်း ဢၼ်သွၼ်ၵၼ် ၸိူဝ်းၼၼ်ႉ မၼ်းပဵၼ်ပုၼ်ႈတႃႇႁဝ်း ယူႇႁူမ်ႈၸွမ်းၵၼ် ၼႅၼ်ႈၼႅၼ်ႈၼႃၼႃ။ ၵေႃႉလႂ်ဢမ်ႇၸွမ်းပၵ်းပိူင် ႁႂ်ႈပေႃးၸၢင်ႈပၼ်သတိၵၼ် လၢတ်ႈၼႄၵၼ်။ ႁဝ်းယႃႇပေပႂ်ႉႁႂ်ႈမၼ်းၽိတ်းယဝ်ႉ ဢဝ်ႁဵတ်းဢၼ်လဵဝ်။ ႁဝ်းသမ်ႉလူဝ်ႇမီးၼႂ်းၸႂ်ႁဝ်းဝႃႈ ပၵ်းပိူင်လၵ်းမၢႆႁဝ်းၼႆႉ မၼ်းပဵၼ်ပုၼ်ႈတႃႇတပ်ႉႁဝ်းႁႂ်ႈၵႅၼ်ႇၶႅင်၊ ပုၼ်ႈတႃႇတူဝ်ၸဝ်ႈၵဝ်ႇလီ။ ပေႃးၽိတ်းမႃးၵေႃႈ ဢမ်ႇလီ ဢၼ်ဝႃႈၼၼ်ႉ ႁဝ်းလူဝ်ႇမီးဝႆႉၼႂ်းၸႂ်ႁဝ်းတႃႇသေႇ။